မႃးတူၺ်းလူး ၵမ်းၼႆႉ ပေႃးႁဝ်းတဵၵ်းတူဝ် Y တူၺ်းၼႆၵေႃႈ တူၺ်းလူး ၸိူင်ႉၼႆၶႃႈၼႃႇ လၢႆးလုမ်းၼႆႉၼႃႇ တေဝႃႈမၼ်းၾဵၵ်ႉႁႃႉၼႆၵေႃႈ ဢမ်ႇၾဵၵ်ႉ၊ မၼ်းပွမ်ႁႃႉၼႆၵေႃႈ ဢမ်ႇပွမ်ၵွၼ်ႇ။ ၵူၺ်းၵႃႈ တေဝႃႈႁိုဝ်ၼႆ ၼႆႉပဵၼ်ၶႅပ်းႁၢင်ႈ ဢၼ်ထၢႆႇၾၢႆႇရေႃးလႄႈ ဢေႃႇရီႇၵျိၼ်ႇၼေႃႇ ဢွၵ်ႇမႃးၶႃႈၼႃႇ။ ႁႂ်ႈၵေႃႈမႃးပပ်ႉပဵၼ်လႆႈ မွၵ်ႈၵႃႈၼႆႉ တူၺ်းဝူဝ်းၼႆႉ ႁၢင်ႈလီၼႃႇ မၼ်းၼၼ်ႉ ၵေႃႈတႄႉတႄႉႁၢင်ႈလီမႃး။ တီႈၼႆႈၵေႃႈ မိုတ်ႈမိုတ်ႈႁႄႉၼႃႇ ပေႃးႁဝ်းမႃးၸၼ် တီႈသျႄးတူဝ်းမၼ်းၶိုၼ်ႈၵေႃႈ ဢၼ်ၵေႃႈလႆႈမႃးၵႃႈၼႆႉၵေႃႈၼႃႇ ၶဝ်ႈၵၢပ်ႇၵေႃႈ မီးလႆႈ မီးသၢမ်ႁူင်းၵေႃႈ ႁၼ်သၢမ်ႁူင်းမႃးဢိတ်း ပေႃးမၼ်းၼၼ်ႉၼႆႉ မိုတ်ႈၼႃႇ လွႆး။ Here we go. ဢူဝ်ႇၶေႇ မႂ်ႇသုင်ပီႈပီႈၼွင်ႉၼွင်ႉၶဝ်တင်းသဵင်ႈၶႃႈၼေႃႈ ယူႇၸွမ်းၶႃႈထႅင်ႈၶႃႈ သုၵ်ႉဢွၼ်ႇၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးလဵပ်ႈႁဵၼ်းတူၺ်း လၢႆးလုမ်းထႅင်ႈၼႆၶႃႈၼေႃႈ။ ဝၢႆးသေ ၽူဝ်းသ်ၶလိပ်ႉလူင်းၶႃႈ မီးသီႇႁႃႈတွၼ်ႈၶႃႈၼေႃႈ။ ဢေႃႈ ပဵၼ်တၢင်းႁူႉ ဢီးလီး ၵဵဝ်ႇလူၺ်ႈလွင်ႈလၢႆးလုမ်း တွၼ်ႈတႃႇၽူႈသူၼ်ၸႂ်ၼၼ်ႉၼေႃႈ။ ၵေႃႈမိူဝ်ႈၼႆႉၵေႃႈ တေမႃးၶိုၼ်းမႃးလၢတ်ႈၼႄထႅင်ႈ ၶိုၼ်းလိုမ်းတူၺ်းသဵင်ႈသဵင်ႈထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၵေႃႈၾၢႆႇဢၼ်ၼႆႉၵေႃႈ ၶလိပ်ႉဢွၼ်တၢင်းသုတ်းၼၼ်ႉၵေႃႈ ၶိုၼ်းလႆႈလၢတ်ႈၵႂႃႇဝႃႈ ၵဵဝ်ႇလူၺ်ႈၾၢႆႇရေႃး လႄႈ ၾၢႆႇ ၵျေႇပႅၵ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၾၢႆႇရေႃးၶႃႈ။ ဢဝ် ပေႃးပႆႇလႆႈတူၺ်းၶလိပ်ႉၵေႃႈ ၶိုၼ်းတူၺ်းတၢင်း တူၺ်းတီႈတူဝ်ဢၢႆႇၼႆႉၶႃႈၼေႃႈ။ တီႈဢဝ်ၶိုၼ်ႈဝႆႉပၼ်တီႈတူဝ်ဢၢႆႇၼႆႉၶႃႈ။ တၢင်းၼႆႉၶႃႈ တၢင်းၼႆႉဢေႃႈ တၢင်းၼႆႉၸႃႉ မီးတၢင်းၼႆႉၶႃႈၼေႃႈ။ ဢေႃႈ ၵႂႃႇတူၺ်းလႆႈၶႃႈ။ ဢေႃႈၶႃႈ ၼႆႉပဵၼ်ၾၢႆႇရေႃးၼႆၶႃႈၼႃႇ ၾၢႆႇရေႃး ၾၢႆႇရေႃးၼႆႉ တေပဵၼ်ၾၢႆႇလိပ်းလိပ်းၶႃႈၼႃႇ ပႆႇပေႃးမီးဢီႈသင် သီမၼ်းၵေႃႈၸၢင်ႇၸၢင်ႇဝႆႉၶႃႈၼႃႇ။ တၢင်းၼႆႉၵေႃႈတေမိုတ်ႈမိုတ်ႈ တၢင်းတႂ်ႈၼႆႉၵေႃႈတေမိုတ်ႈမိုတ်ႈ ၵေႃႈပဵၼ်ၵျေႇပႅၵ်ႉ ၵေႃႈႁဝ်းထၢႆႇၼႆႉ ၼႆႉ ဢၼ်ၼႆႉသီမၼ်းတေၶႅမ်ႉမႃးဢိတ်း ဢၼ်ၼႆႉၵေႃႈဢဝ်မႃးတႅင်ႇထႅင်ႈၵေႃႈလႆႈ ဢၼ်ၼႆႉၵေႃႈလႆႈ ၵႃႈမၼ်း ၾၢႆႇမၼ်းဢမ်ႇပေႃးယႂ်ႇၶႃႈၼေႃႈ။ ဢၼ်ၼႆႉႁဝ်းတေမႃးတႅင်ႇ ႁဝ်းတေမႃးတႅင်ႇၾၢႆႇရေႃးလႆႈၼႆၶႃႈၼေႃႈ။ ဢၼ်ၼႆႉ ဢေႃႈၶႃႈ ဢွၼ်တၢင်းသုတ်းတႄႉၵေႃႈ မႃးတူၺ်းတီႈ ဝၢႆႉပႃႇလၢၼ်ႉမၼ်းၼႆႉၼေႃႈ။ ပေႃးဝႃႈႁဝ်းၶႂ်ႈလႆႈတွင်ႉၾႃႉၼႆႉ သီမၼ်းပႆႇပေႃးသူတ်းသႂ်ၼႆႉ မၼ်းပေႃးၼၼ်ႉၼႆႉ ႁဝ်းမႃးၶိုၼ်ႈ ႁႂ်ႈပဵၼ်သီသွမ်ႇမႃးတၢင်းဢိတ်းၵေႃႈလႆႈၼႆႉ မၼ်းတေၶၢဝ်မႃးၼႃႇ ႁဝ်းလၢၵ်ႈမႃးတၢင်းၼႆႉ ၵေႃႈပေႃးႁႆႈမႃးတီႈၼႆႈတႄႉၵေႃႈ ၵူၼ်းတီႈၼၼ်ႉၵေႃႈ သွင်တီႈၼႆႉ ၼႆႉတေပဵၼ်ဢၼ်ႁဝ်းတူၺ်း ႁိတ်ႉသတူဝ်ႇၵရႅမ်ႇမၼ်းၶႃႈၼႃႇ။ သင်ၸိူဝ်ႉဝႃႈမၼ်းလိူဝ်မႃး မၼ်းၼႆႉၼႃႇ မၼ်းတေၼႄႁဝ်းဝႃႈ ဢေႃႈ တီႈၼႆႈ သႅင်ၾႆးတီႈၼႆႈ မၼ်းလိူဝ်ပူၼ်ႉတီႈၼႃႇၼႃႇ တီႈၶႅပ်းႁၢင်ႈၼႆႉ ဢၼ်ၼႆႉမၼ်းတေလိူဝ် ႁဝ်းတူၺ်းလႆႈတီႈလႂ် ပေႃးႁဝ်းဝၢတ်ႇၸိူင်ႉၼႆၵေႃႈ မၼ်းၵေႃႈၼႄႁဝ်းၵေႃႈ ၵေႃႈပေႃးႁဝ်းၽုၺ်ႇဝႆႉၸိူင်ႉၼႆ ပွင်ႇဝႃႈ တီႈၼႆႈမၼ်းလိူဝ်ဝႆႉဢၼ်ၼႆႉၼႃႇ တီႈၾႆးဢၼ်သီၶၢဝ်ၼႆႉ မၼ်းတေလိူဝ်ဝႆႉ သီသွမ်ႇၼၼ်ႉၼႃႇ မၼ်းတေလိူဝ်ပူၼ်ႉတီႈၼႃႇ။ ၶႂ်ႈလႆႈသီသွမ်ႇၼႆၵေႃႈ ႁဝ်းၵေႃႈၽုၺ်ႇၶိုၼ်ႈမႃးၵၼ် ၵႃႈႁိုဝ်ၵေႃႈ ၶႂ်ႈသီၼၼ်ႉဢေႃႈၼႆၵေႃႈ လႆႈမႃးၵေႃႈၼႆႉ ဢူဝ်ႇၶေႇ ဢဝ်လိုမ်းၶႃႈၶႃႈၼေႃႈ။ ပေႃးသတၢႆႇၶႃႈတႄႉ ၵမ်းၶႃႈတေမႃးလိူၵ်ႈတီႈၶရွပ်ႉမၼ်းတၢင်းၶႃႈၼႃႇ ၶႃႈတေၸႂ်ႉ 16:9 ၼႆၶႃႈၼေႃႈ။ ၽၢပ်ႈမၼ်းဢၢပ်ႈၵႂၢင်ႈလီဢိတ်းၼိုင်ႈ ၵေႃႈတေဢဝ် ႁဝ်းတူၺ်းသဵၼ်ႈၼႆႉၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈဢူင်းပရႃႇၵွပ်ႇ ယူႇတီႈၽၢပ်ႈႁဝ်းၵေႃႈၶႃႈ ဢဝ်ၶႂ်ႈလႆႈၸိူင်ႉႁိုဝ်ၼႆၶႃႈ တေဢဝ်ဝႆႉၶွင်တၢင်းတႂ်ႈၼႆႉ တေပဵၼ်တၢင်းတႂ်ႈ ႁိုဝ်ပဵၼ်ယူႇယႃႇ ၶိုင်ႈၵၢင်ၼႆႉ တေပဵၼ်လွႆလႄႈတွင်ႉၾႃႉၼႆၶႃႈ ဢဝ်မႃးၵၼ်ၼႆႉ ၶႅပ်းႁၢင်ႈၼႆႉၵေႃႈ မီးၽိတ်းမီးထုၵ်ႇၶႃႈၼေႃႈ။ ယူႇတီႈၵူၼ်းႁဝ်း သတၢႆႇၵူၼ်းႁဝ်း ၸိူၵ်ႈ ၶႃႈ ဢႅၵ်ႉသ်ပူဝ်းသျႃးမၼ်းၵေႃႈ ဝႃႈထႅင်ႈၵေႃႈ သီၶဵဝ် ၶႂ်ႈလႆႈသီၶဵဝ်ဢိတ်းၼိုင်ႈ သီၶဵဝ်ၼႆႉ ပႆႇၵဝ်ႈ ၸင်ႇၵွႆႈမႃးမႄးဢဝ်ၶႃႈၼႃႇ။ ဢႅၵ်ႉသ်ပူဝ်းသျႃး ပွႆႇၽၢပ်ႈမႃးမိုတ်ႈၼႃႇၼႆႉ ဢဝ်ၽုၺ်ႇၶိုၼ်ႈဢိတ်းၼိုင်ႈၵေႃႈလႆႈ။ ဢဝ်ၽုၺ်ႇၸိူင်ႉၼႆ သမ်ႉတေဢမ်ႇပေႃးႁၼ်တီႇထဵဝ်း ပေႃးၸိူင်ႉၼႆ ပေႃးၶႂ်ႈလႆႈတီႇထဵဝ်းၼႆ ပေႃးၶႂ်ႈလႆႈမၼ်းၸိုင်ၵဵပ်း တွင်ႉၾႃႉၼႆႉ ၶႂ်ႈႁႂ်ႈသီသွမ်ႇ သီၶၢဝ်ၸႅင်ႈမႃးလီလီၼႆ မၼ်းလူတ်းတီႈႁၢႆးလၢႆႉၼႆႉၼႃႇ။ ပေႃးႁဵတ်းၸိူင်ႉၼႆၼႆႉ တေႁၼ်မႃးလိူဝ်ၵဝ်ႇ ၵူၺ်းၵႃႈမၼ်းတေမိုတ်ႈ ပေႃးမိုတ်ႈယဝ်ႉၼႆ ဢဝ်ၶိုၼ်းမႃးၶိုၼ်ႈတီႈတူဝ်ၼႆႉၼေႃႈ။ ပေႃးၸိူင်ႉၼၼ်ၼႃႇ ပေႃးႁဝ်းၽုၺ်ႇၸိူင်ႉၼႆ ၽိူၵ်ႇၵႃႇလႃႇပႅတ်ႈမူတ်းၼႃႇ။ ၵေႃႈပေႃးႁဝ်းၶႂ်ႈႁႂ်ႈလူတ်းသႅင်တီႈၼၼ်ႈလူင်းၵေႃႈ မၼ်းတေႁၼ်လီၼႃႇ ႁၼ်တီႇထဵဝ်းၸိူင်ႉၼႆလီၼႃႇ။ ပေႃးဝႃႈ ၶႂ်ႈႁႂ်ႈၶိုၼ်ႈၼၼ်ႉၶိုၼ်ႈၼႆၵေႃႈ ၶိုၼ်းမႃးၽုၺ်ႇတီႈသျႄးတူဝ်း တီႈငဝ်းၼႆႉၼႃႇ။ ပေႃးၽုၺ်ႇတီႈငဝ်းၼႆႉ တၢင်းတႂ်ႈ ၽၢပ်ႈမၼ်းၵႆႉလမ်လမ်ဝႆႉၸိူင်ႉၼႆ တၢင်းတႂ်ႈၼႆႉတေႁၼ်မူတ်း။ ၶိုၼ်ႈမႃး ႁဝ်းၽုၺ်ႇတိုၵ်းတိုၵ်းၵေႃႈ ၼၼ်ႉၵေႃႈပဵၼ်လၢႆးဢၼ်ၵၼ်ၼႃႇ။ ပေႃးႁဝ်းထၢႆႇၶႅပ်းႁၢင်ႈၼႆ မိုတ်ႈဢႃႈ မၼ်းလမ်ဢိတ်းၼႃႇ။ မိူဝ်ႈၾႆးမၼ်းဢမ်ႇၵႃႈၵၼ်ၼၼ်ႉၼႃႇ ႁဝ်းမႃးၽုၺ်ႇတီႈဢၼ်သျႄးတူဝ်းၼႆႉၶိုၼ်းၵေႃႈ မၼ်းတေၸႅင်ႈဝႆႉ။ ၵူၺ်းၵႃႈ ဢိင်ၼိူဝ်ၵွင်ႈထၢႆႇႁဝ်း ႁႅင်းၵွင်ႈထၢႆႇႁဝ်းထႅင်ႈ ပေႃးမႃးတူၺ်းၼႆ မၼ်းတေလႆႈၾၢႆႇၼႆႉ မၼ်းတေတႅၵ်ႇတႅၵ်ႇဢိတ်း မၼ်းတေဢမ်ႇပေႃးၸႅင်ႈ။ ၵေႃႈႁဵတ်းၼႆၵေႃႈ ၸႅင်ႈၵႂႃႇထိုင်ၽၢပ်ႈမၼ်းၵေႃႈလႆႈ။ ၶႂ်ႈလႆႈ ပေႃးႁဵတ်းၸိူင်ႉၼႆၵေႃႈ ႁဝ်းတေၸႅင်ႈ ပေႃးတေ ႁဝ်းမႃးဢဝ်ႁၢႆးလၢႆႉမၼ်းလူင်းႁႄ ႁဝ်းမႃးၽုၺ်ႇသျႄးလူင်းႁႄ ၼၼ်ႉၵေႃႈပဵၼ်ပိုၼ်ႉထၢၼ်ၼေႃႈ ၵေႃႈတေၸႅင်ႈၵႂႃႇထိုင်ၽၢပ်ႈ တီႈၶႅပ်းႁၢင်ႈၼၼ်ႉ။ ၵေႃႈသင်ၸိူဝ်ႉဝႃႈ ၶႂ်ႈလႆႈ ၽုၺ်ႇတီႈၼႆႈလူင်းဢႄႈ တီႈၼႆႈ ႁဝ်းၶႂ်ႈၵဵပ်းတၢင်းၼိူဝ်ၼႆႉ မွၵ်ႈၵႃႈၼႃႈၼႆႉ ၶႂ်ႈႁႂ်ႈၵျၢင်ႉထႅင်ႈၼႆႉ မၼ်းၵေႃႈ ၸႂ်ႉတူဝ်ၼႆႉၵေႃႈလႆႈၶႃႈၼႃႈ။ ၵေႃႈတေႁဵတ်းၵႂႃႇလွႆးလွႆးၶႃႈ။ ႁၢင်ႈၼႆႉၵေႃႈ တေဢဝ်မႃးပဵၼ်ၸိူင်ႉၼႆၵေႃႈ ပႆႇႁူႉၶႃႈၼႃႈ။ တေႁဵတ်းတူၺ်း သၶႅပ်ႉထီႇဢိၼ်ႇ ႁိုဝ် ၶူမ်းဢိၼ်ႇ တဵမ်လွႆႉၼႆႉၵေႃႈ ပေႃးဢူဝ်ႇၶေႇ။ ပေႃးၽုၺ်ႇယဝ်ႉၼႆၵေႃႈ တေပဵၼ်ၸိူင်ႉၼႆ ၶႅပ်းႁၢင်ႈၼႆႉသမ်ႉ တေဢူဝ်ႇဝႃႇၵႂႃႇဢိတ်း 60 ၶႂ်ႈလိူဝ်မႃးၼႆ တီႈၼၼ်ႈၼႃႇ တေပဵၼ်တီႈၼၼ်ႈၼႃႇ။ သီၶႂ်ႈလိူဝ်ၼၼ်ႉၼႃႇ ဢိတ်းဢွတ်းတႄႉၵေႃႈ ပဵၼ် ၵေႃႈၼႆၵႃႈ မႃးတူၺ်းတီႈၼႆႈ ဢၼ်ၼႆႉတေပဵၼ်ဢၼ် တၢင်းၸႅင်ႈ တၢင်းၶူမ်းၶျၢတ်ႈမၼ်း ၼွႆႉသ်မၼ်း တီႈၼၼ်ႈၼႃႇ ရီႇၵျူးသ်ၼႃႇ ဢဝ်ၶိုၼ်ႈလႆႈမႃးၶိုၼ်ႈလႆႈ သျၢပ်ႉမၼ်း ၶွၼ်ႇထရၢတ်ႉ ၶႃႇလႃႇ တီႈၼၼ်ႈ ၼႆႉ ၶႅပ်းႁၢင်ႈႁဝ်း သမုတ်ႉမႃးဢိတ်းၵေႃႈ ၶွမ်းတေၼၵ်းဢိတ်းၶႃႈၼေႃႈ။ မၼ်းတေၼၵ်းတီႈၶွမ်းႁဝ်းဢိတ်းၼိုင်ႈ ၼႆႉ မၼ်းတေလႆႈၸိူင်ႉၼႆ ပိုၼ်ႉထၢၼ်ယူဝ်းယူဝ်းၼႆႉၵေႃႈ တီႈၼႆႈၼႆႉ ဢဝ်မႃးတူၺ်းတီႈၶႃႈလႄႈၼႆႉ ၶႃႈလႄႈ သီႇၸူႇရႄးသျိၼ်း မိူၼ်ၸိူင်ႉဝႃႈ တီႈၼႆႈ ႁဝ်းၶႂ်ႈလႆႈသီသွမ်ႇၼႆႉ ႁႅင်းလိူဝ်ၵဝ်ႇထႅင်ႈၵေႃႈ ၵူၺ်း ၵူၺ်းၵေႃႈထႅင်ႈ ၸၢင်ႈပဵၼ်သီသွမ်ႇ ပေႃးႁဝ်းၶႂ်ႈပွတ်ႇသီသွမ်ႇပႅတ်ႈၼႆၵေႃႈ ပွတ်ႇပႅတ်ႈသီသွမ်ႇ ၸိူင်ႉၼႆၵေႃႈလႆႈ ယူႇတီႈႁဝ်းလိူၵ်ႈၶႃႈၼႃႈ။ တွင်ႈၽၢၼ်ႇၼႆႉ လမ်ပႅတ်ႈမူတ်း ဢၼ်ပဵၼ်သီသွမ်ႇမၼ်း ပေႃးဝႃႈသီသွမ်ႇၼႆႉ မီးဝႃႈမႃးလႄႈ သႂ်ႇၶိုၼ်ႈမႃး ဢဝ်သီသွမ်ႇ သွမ်ႇဢိတ်းၵႂႃႇ ၸႂ်ႉၵေႃႈ ၸႂ်ႉတူဝ်ၼႆႉၵေႃႈလႆႈ ၸႂ်ႉတူဝ်ၼႆႉၵေႃႈလႆႈ ၸီႉသႂ်ႇၼၼ်ႉၼႃႇ ဝႃႈၸီႉသႂ်ႇတီႈၼၼ်ႈၵေႃႈ ၸိူင်ႉၼႆၼႃႇ တူၺ်း ၼႆႉပဵၼ်ႁိဝ်း ႁိဝ်းၼႆႉၵေႃႈ ၶိုၼ်းသီမၼ်းတူၵ်းမၼ်းၸၢင်ႇၼႆႉ မၼ်းတေၵႂႃႇၸွႆႈပၼ်ၶိုၼ်း ၵေႃႈမၼ်းထိုင်ၵႂႃႇမၼ်းၼၼ်ႉၼေႃႈ။ ၼႆႉၵေႃႈ သီသွမ်ႇ သီႇၸူႇရႄးသျိၼ်း လူႇမီႇၼိၵ်ႉသျိၼ်း ၼႆႉၵေႃႈ မၼ်းတေဢဝ်ၵႂႃႇ တီႈၼႆႈတင်းမူတ်းၵေႃႈၶႃႈၼႃႇ။ ၶွင်ၶူမ်းၶျၢတ်ႈၶွင်မၼ်း ႁဝ်းၽုၺ်ႇႁႅင်းဢိတ်းၼိုင်ႈ ၵေႃႈ တၢင်းတႂ်ႈၼႆႉပႆႇ ဢူဝ်ႇၶေႇ ႁဝ်းမႃးလဵၼ်ႈတူဝ်ၼႆႉ ႁဝ်းတေဢဝ် တီႈတွင်ႉၾႃႉၼႆႉ ယႃႇႁႂ်ႈသီၼႆႉ ႁဝ်းတဵၵ်းတူၺ်းဝႆႉၸိူင်ႉၼႆၼႃႇ မၼ်းတေ ဢူဝ်ႇၶေႇ လႄႈၸိူင်ႉၼႆ ႁဝ်းလဵၼ်ႈတူၺ်းတူၺ်း ၶွၼ်ႇထရၢတ်ႉၼႆႉ သီႇၸူႇရႄးသျိၼ်းၼႃႇ ၶွၼ်ႇထရၢတ်ႉၼႆႉ တွင်ႉၾႃႉၼႆႉ ပႆႇပေႃးမၼ်ႈၸႂ် ၶိုၼ်းမႃးမႄး ႁၢႆႉလၢႆႉ ဢဝ်သီၶၢဝ်ၶိုၼ်ႈထႅင်ႈဢမ်ႇလႆႈယဝ်ႉၼႃႇ မၼ်းတိတ်းတိုၵ်း။ ဢူဝ်ႇၶေႇ ၵမ်းၼႆႉ ႁဝ်းတေဢဝ်မႃးလူင်းထႅင်ႈဢၼ်ၼိုင်ႈ။ ပေႃးႁဝ်းမႃးသွၼ်ႉထႅင်ႈဢၼ်ၼႆႉၵေႃႈ တေပဵၼ်ထႅင်ႈဢၼ် ၶိုၼ်းပၼ်ႇမႃးတၢင်းၼႆႉၼႆၵေႃႈ မၼ်းၵေႃႈတေဢဝ်တၢင်းတႂ်ႈ ဢၼ်လၢႆၼႆႉၵေႃႈ ၶိုၼ်းပၼ်ႇ။ ၵမ်းၼႆႉ ႁဝ်းတေမႃးလဵၼ်ႈတီႈဢၼ် ၸိူဝ်းၼႆႉၼႆႉၼႃႇ ၼႆႉၼႃႇ။ ႁဝ်းတေမႃးလဵၼ်ႈၸွမ်းတူၼ်ႈမႆႉ ၸွမ်းသူၼ်ၸိူဝ်းၼႆႉ။ ႁဝ်းတေၽုၺ်ႇမၼ်းၵေႃႈ ႁၢင်ႈလီၼႃႇ မၼ်းတေၽုၺ်ႇၶိုၼ်ႈဢိတ်းၵွၼ်ႇၼႃႇ ဢဝ်ႁၢႆႉလၢႆႉၶိုၼ်ႈ။ တီႈၼႆႈတႄႉၶႃႈ ၵေႃႈလႆႈ သီႇၸူႇရႄးသျိၼ်း ၼိုင်ႈ လိူင်လႆႈဢႃႇၼႃႇ တီႈၼႆႈ လႄႈၵေႃႈ ၽုၺ်ႇသီလိူင်။ ၶဝ်ႈၵၼ်ၼႃႇ ၶႃႈလႆႈၶဵဝ် လိူင် သီၶဵဝ်ဢွၼ်ႇ မၼ်းပဵၼ်ၸိူင်ႉၼႆၼႃႇ သီၶဵဝ် သီသွမ်ႇ မၼ်းတေတတ်းၵၼ်ၼႃႇ ဢိတ်းၼိုင်ႈ ၵေႃႈမၼ်းၶိုဝ်းၵၼ်။ သျႄးတူဝ်း ႁဵတ်းၼႆဢိတ်း ပေႃးတူၺ်းလႆႈၵေႃႈ ၽၢပ်ႈမၼ်းၶႂ်ႈဢူဝ်ႇဝႃႇၵႂႃႇဢိတ်းၼိုင်ႈၶႃႈၼေႃႈ။ ဢူဝ်ႇၶေႇ သီၶဵဝ်ၵပ်းသီ ဢူဝ်ႇၶေႇယူႇ။ မႃးတူၺ်းတူၺ်း ၵမ်းၼႆႉ ပေႃးႁဝ်းတဵၵ်းတူဝ် Y တူၺ်းၼႆၵေႃႈ တူၺ်းတူၺ်း ၸိူင်ႉၼႆၶႃႈၼႃႇ လၢႆးလုမ်း တီႈဝႃႈမၼ်းၾဵၵ်ႉႁႃႉၼႆၵေႃႈ ၾဵၵ်ႉ မၼ်းပွမ်ႁႃႉၼႆၵေႃႈ ပွမ်ၵွၼ်ႇ ၵူၺ်းၵႃႈ တီႈဝႃႈႁိုဝ်ၼႆႉ ၼႆႉပဵၼ်ၶႅပ်းႁၢင်ႈ ဢၼ်ထၢႆႇၾၢႆႇရေႃးၼႆႉ ဢေႃႇရီႇၵျိၼ်ႇၼေႃႇ ဢွၵ်ႇမႃးၶႃႈၼႃႇ။ ယဝ်ႉၵေႃႈ မႃးပပ်ႉပဵၼ်လႆႈ မွၵ်ႈၵႃႈၼႆႉ တူၺ်းဝူဝ်းၼႆႉ ႁၢင်ႈလီၼႃႇ မၼ်းၼႃႇ ၵေႃႈတႄႉတႄႉ ႁၢင်ႈလီမႃး။ တီႈၼႆႈၵေႃႈ မိုတ်ႈမိုတ်ႈႁႂ်ႈၼႃႇ ပေႃးႁဝ်းမႃးၸၼ် တီႈသျႄးတူဝ်းမၼ်းၶိုၼ်ႈၵေႃႈ မၼ်းၵေႃႈလႆႈမွၵ်ႈၵႃႈၼႆႉၵွၼ်ႇၼႃႇ။ ၶဝ်ႈၵၢပ်ႇၵေႃႈ မီးလႆႈ မီးသၢမ်ႁူင်းၵေႃႈ ႁၼ်သၢမ်ႁူင်းမႃးဢိတ်း ပေႃးမၼ်းၼၼ်ႉၼႆႉ မိုတ်ႈ လွႆၼႆႉၵေႃႈ ဢမ်ႇပေႃးႁၼ်ယၢင်ႇၼႆႉ ဢဝ်မႃးၽုၺ်ႇသီၵၼ်ၼႃႇ။ ၵမ်ႈၼမ်ၼႆႉ ထၢႆႇၶႅပ်းႁၢင်ႈၵေႃႈ ထၢႆႇၶႅပ်းႁၢင်ႈၼႆႉၵေႃႈ တိုၼ်းႁူႉၵေႃႈၶႃႈ ၸိူင်ႉၼၼ် ၵဝ်တိုၼ်းႁဵတ်းဢဝ်ၼႆႉ ဢၼ်ထၢႆႇလႄႈ ဢၼ်ၸႂ်ႈဢၼ်တဵင်ႈ ဢၼ်ပိူၼ်ႈႁဵတ်းဢဝ်ၵမ်ႈၼမ်ၼႃႇ ႁိုဝ်တေလႆႈၶႅပ်းႁၢင်ႈၼႆႉၵေႃႈ မီးတင်းၼမ်ၶႃႈၼႃႇ။ ၸိူင်ႉၼႆၶႃႈ ၼႆႉပပ်ႉမႃးၼႃႇ။ သင်ၸိူဝ်ႉဝႃႈ ႁဝ်းပပ်ႉမႃးၼႆႉ ဢၼ်မိူဝ်ႈၸဝ်ႉၼၼ်ႉ ၶဝ်ဝႃႈၼႃႇ မၼ်းမီးသွင်ဢၼ်ၼႆႉ ၶႅပ်းႁၢင်ႈရေႃးလႄႈ ဢမ်ႇၸႂ်ႈရေႃး ၶႅပ်းႁၢင်ႈ။ ပေႃးၼၼ် ဢၼ်ၼႆႉ ႁဝ်းတႅင်ႇဢဝ်ၼႆႉ မိူၼ်ၸိူင်ႉဝႃႈ ၶိုဝ်းၶႅပ်းႁၢင်ႈ ဢမ်ႇၸႂ်ႈရေႃးၼၼ်ႉၼႆႉ ႁဝ်းၶႂ်ႈလႆႈဢၼ်ၼႆႉ ၵွပ်ႉပီႇ ၵႂႃႇသႂ်ႇၼႆႉၵေႃႈ တဵၵ်းၵွပ်ႉပီႇတီႈၼႆႈၵေႃႈ ႁဵတ်းၼႆၵေႃႈ ၶိုၼ်းၽဵတ်ႉတီႈၼႆႈၵေႃႈ ၼႆႉ မၼ်းတေသီၼႃႇ မိူၼ် ၶႂ်ႈမိူၼ်မိူဝ်ႈၵႆႈၼၼ်ႉ ၵေႃႈသီၼႆႉ တေၸၢင်ႇဢိတ်း ပေႃးတေတိုတ်ႉထႅင်ႈထႅင်ႈတႄႉတႄႉ မၼ်းတေဢမ်ႇပေႃး တေဝႃႈၸိူင်ႉၼၼ်တႄႉၼႃႇ မၼ်းတေမိူၼ်ယွင်ႈၵုၺ် မၼ်းတေမိူၼ်ၶီႈလိၼ်ၼမ်ႉမၼ်းၵႂႃႇဝႃႈ ယွၼ်ႉဝႃႈၼႆႉပဵၼ် မၼ်းပဵၼ်ၾၢႆႇ ႁဝ်းဢမ်ႇၸႂ်ႈထၢႆႇရေႃးမႃးၼႆႉၼႃႇ ၾၢႆႇမၼ်းတေတႅၵ်ႇၸိူင်ႉၼႆ မိူဝ်ႈၵႆႈ ပေႃးၾၢႆႇတၢင်းၼႆႉၼႆႉ ႁဝ်းၸၼ်ၶိုၼ်ႈႁႅင်းၼႃႇ မၼ်းပဵၼ်ႁႅင်း ယွၼ်ႉဝႃႈၾၢႆႇမၼ်းယႂ်ႇ ပေႃးႁဝ်းထၢႆႇၸႂ်ပႅၵ်ႉမႃး ႁဝ်းမႃးၸၼ်ႁႅင်းႁႅင်းၼႆႉ မၼ်းတေတႅၵ်ႇ ၵေႃႈတၼ်တၼ်လႆႈၵေႃႈလႆႈ ယဝ်ႉၵေႃႈထႅင်ႈဢၼ်သီမၼ်း ႁိုဝ်လႆႈတၢၼ်ႇၼႆႉၼႆ ယွၼ်ႉဝႃႈမၼ်းၵႆႈၶႃႈလဵၼ်ႈတူဝ်ၼႆႉ ၵေႃႈတူဝ်ၼႆႉႁဝ်းမၼ်းၵွပ်ႉပီႇၵၼ်လႆႈလႄႈ ၵေႃႈမႃးသႂ်ႇတူဝ်ၼႆႉ ပေႃးမိူၼ်သွင်တူဝ်ၼႆႉ မၼ်းတေပိူင်ႈၵၼ်လႆႈၼႃႇ ယွၼ်ႉၾၢႆႇရေႃးလႄႈ ရေႃးၼႆႉ ပေႃးႁဝ်းမႃးတူၺ်းၼႆ ပေႃးႁၼ်ၸိူင်ႉၼႆၼႆ မၼ်းၵေႃႈတေဢမ်ႇပေႃးတႅၵ်ႇၵႃႈႁိုဝ် တိုၵ်ႉႁၼ်ဝႃႈ ၽၵ်းၵၢတ်ႇၵေႃႈ တိုၵ်ႉပဵၼ်ၽၵ်းၵၢတ်ႇယူႇ ၸိူင်ႉၼႆ။ ပေႃးမိူၼ်ဢၼ်ၼၼ်ႉၼႆႉ ပေႃးႁဝ်းၵွပ်ႉပီႇတီႈဢၼ်မိူဝ်ႈၵႆႈၵႂႃႇ မႃးသႂ်ႇတီႈၼႆႈ ၽၵ်းၵၢတ်ႇၵေႃႈ ဢမ်ႇပေႃးႁူႉဝႃႈပဵၼ်ၽၵ်းၵၢတ်ႇႁဝ်းၶႃႈၼႃႇ ၶႂ်ႈမိူၼ်ၼုင်ႈယွင်ႈၵုၺ် ၶႂ်ႈမိူၼ်ယၢင်ႇၶဝ်ၽႅဝ်မူတ်းဢႃႉ ပဵၼ်ၸိူင်ႉၼႆ။ ဢၼ်ၼႆႉ ၵဵဝ်ႇလူၺ်ႈလွင်ႈၾၢႆႇရေႃးလႄႈ ၾၢႆႇဢမ်ႇရေႃး လႄႈၵေႃႈ လၢႆးတႅင်ႇ ဢီႈလႄႈလွတ်ႈၼႆႉ တီႈႁဝ်းတေႁၼ်တီႈပိူင်ႈၵၼ်တီႈၼႆႈလႆႈၼႆၶႃႈၼေႃႈ။ ၼႆၶႃႈ ဢၼ်ၼၼ်ႉလႄႈ ၾၢႆႇရေႃးလႄႈ ဢမ်ႇရေႃးၼၼ်ႉ ပဵၼ်ၸိူင်ႉႁိုဝ်။ ဢေႃႈၶႃႈ တွၼ်ႈၼႆႉၵေႃႈ မုင်ႈမွင်းဝႃႈတေပဵၼ် တၢင်းႁူႉပတွၼ်ႈတွၼ်ႈၼိုင်ႈယူႇၼႆၶႃႈၼေႃႈ။ ၵူၼ်းတူၺ်းၵေႃႈ ဢမ်ႇပေႃးလႅပ်ႈမီးၼမ် ၵေႃႈ ပေႃးၼၼ်ၵေႃႈ တေၼၢၼ်းၼၢၼ်းမႃးႁဵတ်းတူၺ်းၵၼ်ၼႃႇ။ ၵူၼ်းသူၼ်ၸႂ်ၼႆႉၵေႃႈမီးယူႇ ႁဵတ်းတႄႉၵေႃႈ မုင်ႈမွင်းဢီႈသင်တႄႉၵေႃႈ ဢမ်ႇၸႂ်ႈဝႃႈ ႁဵတ်းဝႆႉၽၢႆႇတႂ်ႈ တၢင်းမိူဝ်းၼႃႈမၼ်းၼၼ်ႉ ၶိုဝ်းပိူၼ်ႈပေႃးသွၵ်ႈႁႃလႄႈ ႁၼ်လႆႈၼႃႇ လႆႈလုမ်း ဢၼ်သပ်းလႅင်းၽၢႆႇတႂ်ႈႁဝ်းၵေႃႈမီးယူႇ ၸိူင်ႉၼႆၵူၺ်းၶႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉလႄႈ သပ်ႉသၶရၢႆႉ ပၼ်ၽွင်ႈၶႃႈၼႃႈ တီႈၶျွင်ႈယူႇထုပ်ႉႁဝ်းၶႃႈ တေပဵၼ်ႁႅင်းၸႂ်ပၼ် ႁဝ်းၶႃႈ တီႈတွၼ်ႈတႃႇတေႁဵတ်းၶလိပ်ႉၵႂႃႇ တၢင်းၼႃႈတႄႉတႄႉဝႃႈဝႃႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်တင်းသဵင်ႈၶႃႈ။ What you put me through, I don't deserve this. Oh, I thought it'd be me and you. Hard to be your friend when you act this way.